သိုၵ်းမၢၼ်ႈ ႁူမ်ႈတင်းသိုၵ်း PNO ႁၢမ်ႈၵူၼ်းမိူင်း ၼႂ်းၸႄႈဝဵင်းသီႇသႅင်ႇ ၶၢႆလဝ်ႈ၊ သင်ဝႃႈၶၢႆၼႆ မီးတူတ်ႈတၢမ်ႇတူၵ်းၶွၵ်ႈလႄႈ တူတ်ႈတၢမ်ႇမၢႆငိုၼ်း။ တႄႇၼႂ်းႁၢင်လိူၼ်ၸူႇလၢႆႇ ဝၼ်းထီႉ 20 မႃးၼႆႉ သိုၵ်းမၢၼ်ႈ ႁူမ်ႈပျီႇတူႉၸိတ်ႉ PNO ႁဵတ်းႁၢမ်ႈလၢၼ်ႉၶၢႆလဝ်ႈလႄႈ ၵူၼ်းၶၢႆလဝ်ႈ ပီႇယႃႇ ဝႃႈၸိူဝ်းၼႆႉ ၼႂ်းဝၢၼ်ႈဢၼ်မီးၼႂ်းၸႄႈဝဵင်းသီႇသႅင်ႇလႄႈ ၼႂ်းၸႄႈဝဵင်းႁူဝ်ပူင်း ၸိုင်ႈတႆးပွတ်းၸၢၼ်း။ သင်ၽႂ်ဢမ်ႇႁဵတ်းၸွမ်းၼႆၸိုင် တေပၼ်တူတ်ႈတၢမ်ႇၶွၵ်ႈ 4 ပီလႄႈ တူတ်ႈတၢမ်ႇငိုၼ်း 300 သႅၼ်ပျႃး ဝႃႈၼႆ။ ၵူၼ်းဝၢၼ်ႈၼႂ်းၸႄႈဝဵင်းသီႇသႅင်ႇၵေႃႉၼိုင်ႈ လၢတ်ႈၼႄတီႈႁွင်ႈၵၢၼ်ၶၢဝ်ႇၽူႈတွႆႇႁွၵ်ႈဝႃႈ ဝၼ်းထီႉ 20 ၼႆႉ သိုၵ်းမၢၼ်ႈ ႁူမ်ႈပျီႇတူႉၸိတ်ႉပဢူဝ်း မႃးလၢတ်ႈဝႃႈ ဢမ်ႇလႆႈၶၢႆပီႇယႃႇ ဢမ်ႇလႆႈၶၢႆလဝ်ႈ။ တေႃႈလဵဝ် ႁူင်းႁုင်လဝ်ႈၼႂ်းဝၢၼ်ႈၵေႃႈ လႆႈပိၵ်ႉဝႆႉ၊ ဢၼ်ၶၢႆၸွမ်းလၢၼ်ႉၵေႃႈ ဢမ်ႇမီးၶၢႆယဝ်ႉ။ ပေႃးၵူတ်ႇထတ်းႁၼ်ၼႆ ၶဝ်တေတီႉၺွပ်းတူၵ်းၶွၵ်ႈ တေမၢႆငိုၼ်းပႃး ဝႃႈၼႆ။ လႆႈႁူႉဝႃႈ လၢၼ်ႉၶၢႆၶူဝ်းၵုၼ်ႇၸွမ်းဝၢၼ်ႈ ဢၼ်ၶၢႆလဝ်ႈလႄႈပီႇယႃႇ ပႃးၸဵမ်ၶူဝ်းၶွင်ၸႂ်ႉတိုဝ်း ၵူႈသႅၼ်းသႅၼ်း လႆႈပၼ်ၶွၼ်ႇတီႈၸုမ်းၽၢႆႇဢုပ်ႉပိူင်ႇၽွင်းငမ်းၼႂ်းပိုၼ်ႉတီႈ 1 ပီၼႆႉ 100,000 ပျႃးယူႇတႃႇသေႇ။ ယၢမ်းလဵဝ် ယွၼ်ႉႁႄႉႁၢမ်ႈဢိုတ်း ဢမ်ႇပၼ်ၶၢႆၼႆလႄႈ ႁဵတ်းႁႂ်ႈၸဝ်ႈႁုင်လဝ်ႈလႄႈ လၢၼ်ႉၶၢႆၶူဝ်းၼႂ်းပိုၼ်ႉတီႈ လႆႈထူပ်းတၢင်းယၢပ်ႇၽိုတ်ႇၼႆယဝ်ႉ။ ၵူၼ်းၵေႃႉႁုင်လဝ်ႈ ၼႂ်းၸႄႈဝဵင်းသီႇသႅင်ႇၵေႃႉၼိုင်ႈ လၢတ်ႈၼႄႁွင်ႈၵၢၼ်ၶၢဝ်ႇၽူႈတွႆႇႁွၵ်ႈဝႃႈ ၵၢၼ်ၽုၵ်ႇသွမ်ႈ ဢမ်ႇပဵၼ်ၵၢၼ်လႄႈ ၸင်ႇႁဵတ်းၵၢၼ်ႁုင်လဝ်ႈၶၢႆ သမ်ႉၵိုင်ႉၵၢင်ႉလႆႈပိၵ်ႉဢိုတ်းၸိူင်ႉၼင်ႇၼႆ ဢမ်ႇႁူႉတေလႆႈႁဵတ်းၵၢၼ်သင်ယဝ်ႉ။ ႁုင်သေ ၵႂႃႇသၢင်ႈႁၢၼ်ႉယႂ်ႇႁၢၼ်ႉလူင်ၵေႃႈဢမ်ႇၸႂ်ႈ၊ ၶၢႆတေႃႇၵူၼ်းၼႂ်းဝၢၼ်ႈၼႂ်းသူၼ်ၵူၺ်းဢေႃႈ။ ဢမ်ႇၸႂ်ႈဝႃႈၵူၼ်းႁုင်လဝ်ႈၵူၺ်း၊ လဝ်ႈပီႇယႃႇ ဢၼ်ၶၢႆၸွမ်းလၢၼ်ႉၶၢႆၵုၼ်ႇၸိူဝ်းၼၼ်ႉၵေႃႈ သင်ႇဢိုတ်းဝႆႉတင်းမူတ်းၼႆၶႃႈဢေႃႈ ဝႃႈၼႆ။ မိူၼ်ၼၼ်ၵူၺ်းၼင်ႇၵဝ်ႇ ၼႂ်းၵၢင်လိူၼ်ၸုၼ်ႇပူၼ်ႉမႃးၼၼ်ႉၵေႃႈ ၵၢင်ႉၵႄႇလႄႈ လုမ်းၽၢႆႇၽွင်းငမ်းပွၵ်ႉဝဵင်းတူၼ်ႈတီး ႁႄႉႁၢမ်ႈလၢၼ်ႉလဝ်ႈၼႂ်းပွၵ်ႉၽြႃးၽိူၵ်ႇ ႁႂ်ႈလူင်းလၢႆးမိုဝ်းၶေႃႈၸီႉသင်ႇ ႁၢမ်ႈၶၢႆလဝ်ႈလႄႈပီႇယႃႇၼႂ်းလၢၼ်ႉၼႆယဝ်ႉ။ ၽႅၼ်ၵၢၼ် 100 ဝၼ်း ဢၼ်လူင်ပွင်ၸိုင်ႈသိုၵ်းမၢၼ်ႈ မိၼ်းဢွင်ႇလၢႆႇ တမ်းဝၢင်းဝႆႉ ဢၼ်ပဵၼ်တႃႇၸတ်းပွင်ႁွင်ႈၵၢၼ် ဢၼ်ယူႇတႂ်ႈၽွင်းငမ်း ၽၢႆႇလၢႆၽၢႆႇၼၼ်ႉလႄႈ တႃႇၶိုင်ပွင်လွင်ႈငမ်းယဵၼ်ၼၼ်ႉ တႄႇဢဝ်လိူၼ်ဢေႇပရႄႇ ဝၼ်းထီႉ 20 တေႃႇထိုင်လိူၼ်ၸူႇလၢႆႇသဵင်ႈၼႆႉ။ ၼႂ်းၶၢဝ်းတၢင်းၼႆႉ လႆႈမီးလွင်ႈႁႄႉႁၢမ်ႈ လွင်ႈတေႃႉသူင်ႇၶူဝ်းၶွင်ၼွၵ်ႈမိူင်းမႃးလႄႈ ႁဵတ်းႁႂ်ႈၵၢၼ်ၶႃႉၶၢႆ မီးလွင်ႈယၢပ်ႇၽိုတ်ႇဝႆႉၼႆယဝ်ႉ။ တူၺ်းတူၺ်းသေသိုဝ်ႉၵိၼ် တူၺ်းတူၺ်းသေသိုဝ်ႉၸႂ်ႉၶႃႈ ပီႈၼွင်ႉႁဝ်းၶဝ်။ ထႆးၶဝ်တီႉၺွပ်းလႆႈထႅင်ႈ ၶူဝ်းၶွင်ဢၼ်ပွမ်ၼႆၶႃႈဢေႃႈ။ ထႆးတီႉၺွပ်းႁူင်းၵၢၼ်ႁဵတ်းဢွၵ်ႇၵေႃႇၾီႇဝႃႈ ဢူဝ်ႇဝၼ်းတိၼ်းလႄႈ ၼမ်ႉယႃႈယႃသၵ်ႉၶူဝ်းဢၼ်ပွမ်။ ၶၢဝ်ႇထႆးလၢႆတီႈလၢႆတၢင်း ပိုၼ်ၽၢဝ်ႇဝႃႈ ပလိႁၢၼ်ငဝ်ႈငုၼ်း CIB ၶဝ်ႈၵူတ်ႇထတ်း ႁူင်းၵၢၼ်ႁဵတ်းဢွၵ်ႇပိုၼ်ၽႄႈ ၶူဝ်းၶွင်ပွမ် ၶူဝ်းၶွင်ၸႂ်ႉတိုဝ်း ၸိုဝ်ႈသဵင်ယႂ်ႇၼႂ်းမိူင်းထႆး ဢၼ်ပဵၼ် ၵေႃႇၾီႇ မိၵ်ႉမၢႆ ၼႅတ်ႉၵႅပ်ႉ ဢူဝ်ႇဝၼ်းတိၼ်းလႄႈ ၼမ်ႉယႃႈယႃသၵ်ႉၶူဝ်း လွႆးၶူဝ်း ဢိၵ်ႇပႃးတင်းၵူၼ်းထႅင်ႈသီႇၵေႃႉၼႆယဝ်ႉ။ ၽၢႆႇၽဵဝ်ႈမူၺ်ႉပၢႆးမၢၵ်ႈမီး ၽိတ်းပၵ်းပိူင်လႄႈ ႁွင်ႈၵၢၼ်ၽၢႆႇၵႅတ်ႇၵၢင်ႈ ပၵ်းပိူင်ငဝ်ႈတိုၼ်း မိၵ်ႉမၢႆၶူဝ်းၶွင် ၶဝ်ႁူမ်ႈမိုဝ်းၵၼ်သေ လႆႈၶဝ်ႈၵႂႃႇၵူတ်ႇထတ်း ႁူင်းၵဵပ်းဝႆႉၶူဝ်းၶွင်တီႈၼိုင်ႈ ၼႂ်းၸႄႈတွၼ်ႈသႃႇလပူႇရီႇလႄႈ ႁိူၼ်းလင်ၼိုင်ႈ ၼႂ်းပွၵ်ႉပၢင်မူတ်း ဝဵင်းၵုင်းထဵပ်ႈ။ ၵူၼ်းမိူင်းၸဝ်ႈၶွင်လၢၼ်ႉၶၢႆၵုၼ်ႇယွႆႈ ပွတ်းသုၼ်ပူႇရီႇ ဝဵင်းၵုင်းထဵပ်ႈ တိုင်ႇလၢတ်ႈဝႃႈ မီးၵူၼ်းၵမ်ႈၽွင်ႈ ႁဵတ်းၼင်ႇပဵၼ်ၵူၼ်းၶၢႆၶူဝ်းၶွင် ၼႂ်းႁူင်းၵၢၼ်ယႂ်ႇသေ လႄႇႁႃၶၢႆပိုၼ်ၽႄႈ ၽွင်ၵေႃႇၾီႇ ဢူဝ်ႇဝၼ်းတိၼ်းလႄႈ ၼမ်ႉယႃႈယႃသၵ်ႉၶူဝ်း ပဵၼ်ၶွင်ပွမ်ၼႆသေ ၽၢႆႇၸဝ်ႈၼႃႈတီႈၶဝ် ၸင်ႇလႆႈၶဝ်ႈၵႂႃႇၵူတ်ႇထတ်းၼႆယဝ်ႉ။ ပလိၵ်ႈလႆႈၶဝ်ႈၵႂႃႇၵူတ်ႇထတ်း ထူပ်းႁၼ်ၶူဝ်းၶွင်ပွမ် သိမ်းဝႆႉၼႂ်းႁူင်းၵူဝ်ႇတွင်ႇ တီႈလင်ႁိူၼ်း ၼႂ်းဝဵင်းလူင်ၵုင်းထဵပ်ႈသေ ႁူင်းၵၢၼ်တီႈႁဵတ်းဢွၵ်ႇၶွင်ပွမ်ၼၼ်ႉ တေပဵၼ်တီႈၸႄႈတွၼ်ႈသႃႇလပူႇရီႇၼႆ လႆႈႁူႉၼင်ႇၼႆ။ ၽွင်းၶဝ်ႈၵႂႃႇၵူတ်ႇထတ်းၼၼ်ႉ လႆႈထူပ်းႁၼ်ၶိူင်ႈၸၢၵ်ႈလၢႆလၢႆသႅၼ်း၊ ၸၢၵ်ႈဢိတ်ႇဢွၵ်ႇၶူဝ်းၶွင်ပွမ်သီႇလုၵ်ႈ၊ ၸၢၵ်ႈၶူၼ်းၶူဝ်းၶွင်၊ ၸၢၵ်ႈႁေႃႇပိၵ်ႉၶွင်လႄႈ ၸၢၵ်ႈပေႃႉၸိူဝ်းၼႆႉ သိမ်းလႆႈပႃးၶူဝ်းၶွင်ပွမ်တင်းမူတ်း 226,720 ဢၼ် တူၵ်းမႅၼ်ႈသၢင်ႈငိုၼ်းထႆး 2.6 လၢၼ်ႉဝၢတ်ႇၼႆယဝ်ႉ။ လိူဝ်သေၼၼ်ႉ တီႉၺွပ်းလႆႈပႃး ၵုၼ်ႇၵႅမ်းၵမ်ႈၽွင်ႈ မိူၼ်ၼင်ႇ ၵေႃႇၾီႇ ဢူဝ်ႇဝၼ်းတိၼ်း ၼမ်ႉၼူမ်းၽွင် ၵိူဝ်ဝၢၼ်လႄႈ ၽွင်ၵႃႇၾီႇ 119 ထူင် ဢိၵ်ႇတင်း ႁေႃႇဢၼ်မီးမိၵ်ႈမၢႆပွမ် တႃႇ 55,000 ႁေႃႇ။ ၵူၼ်းသီႇၵေႃႉ ဢၼ်တီႉၺွပ်းလႆႈၼၼ်ႉၵေႃႈ ၸႂ်ႉမၢႆၽၢင်ပွမ် ဝႆႉၶႂၢင်ႉမိၵ်ႈမၢႆၵုၼ်ႇသိၼ် ၵူၼ်းတၢင်ႇၵေႃႉသေ ထုၵ်ႇဢဝ်လွင်ႈတၢင်းၽိတ်းဝႆႉ လွင်ႈတၢင်းလႅၼ်ၶၢႆၶူဝ်းၵုၼ်ႇ တေႃႇၵူၼ်းတၢင်ႇၵေႃႉလႄႈ ၽွင်းၵူတ်ႇထတ်းၼၼ်ႉၵေႃႈ ၸိူဝ်းၶဝ်ယွမ်းႁပ်ႉ လွင်ႈတၢင်းၵူႈလွင်ႈၼႆ ပလိၵ်ႈလၢတ်ႈၼႄၼင်ႇၼႆ။ ၸဝ်ႈၼႃႈတီႈတိုၵ်းသူၼ်းဝႃႈ ၶူဝ်းၶွင်ပွမ်ဢၼ်လၵ်ႉႁဵတ်းဢွၵ်ႇယူႇၼႆႉ ၸၢင်ႈၶဝ်ႈပႃးသၢၼ်ၵွင်ႉဢၼ်မီးၽေးလႄႈ တေၸၢင်ႈတုမ်ႉတိူဝ်ႉတေႃႇပၢႆးယူႇလီ ယွၼ်ႉၼၼ် ထုၵ်ႇလီႁႃသိုဝ်ႉၵိၼ်ၶူဝ်းၶွင်ဢၼ်လီ ဢၼ်တမ်းၸႂ်လႆႈၸိူဝ်းၼၼ်ႉၵူၺ်း။ တူဝ်ယၢင်ႇလီ လုၵ်ႈလၢင်းၵေႃႉဢၼ်မေႃႁူႉၵုင်ႇ။ ဢွၼ်ႇၸၢႆးၵေႃႉၼႆႉတႄႉ သမ်ႉဝႃႈၼႃႈႁိူၼ်းၶဝ်တေၵွတ်ႇၽၢၼ်ၼႆသေတႃႉၵေႃႈ မၼ်းၸၢႆးၶတ်းၸႂ်ႁႃငိုၼ်းၵူႈဝၼ်းၵူႈဝၼ်း တွၼ်ႈတႃႇတေသိုဝ်ႉပၼ်ၽႃႈဢွမ်ႈ လွင်ႈၶီႈလွင်ႈယဵဝ်ႈၼၢႆးၶဝ်ဝႃႈၼႆ။ ဢွၼ်ႇၸၢႆးၵေႃႉၼႆႉတႄႉ ၽွင်းၵၢင်ၼႂ် တဵမ်ၸဝ်ႉတဵမ်ၸဵဝ်းၼၼ်ႉ ၽွင်းႁူဝ်ၼႂ် 1 မူင်း 2 မူင်း မိူင်းပႆႇလႅင်းၼၼ်ႉ ၼႅတ်ႈၵႂႃႇပႂ်ႉဝႆႉတီႈၼႂ်းၵၢတ်ႇသေ ပႂ်ႉယုၵ်ႉၽၵ်း ယွင်ႈၽၵ်းၸွႆႈပိူၼ်ႈ။ ၵႃႈယုၵ်ႉၽၵ်း ယွင်ႈၽၵ်းၵေႃႈ မၢင်ပွၵ်ႈၵေႃႈလႆႈ 10 ဝၢတ်ႇ 20 ဝၢတ်ႇ မၢင်ပွၵ်ႈၵေႃႈလႆႈ 50။ ဢႃႇယုဢသၢၵ်ႈၸၢႆးဢွၼ်ႇၵေႃႉၼႆႉတႄႉ ၸင်ႇႁႃလႆႈ 12 ၶူပ်ႇ။ တီႈႁိူၼ်းၼၼ်ႉ မီးၼၢႆးၵေႃႉဢၼ်ပဵၼ်တုၵ်ႉၶိတႃႉလႄႈ မီးပေႃႈ၊ ပေႃႈသမ်ႉၵႂႃႇၵိၼ်ၸၢင်ႈႁပ်ႉၸၢင်ႈပိူၼ်ႈ။ ယွၼ်ႉၼႃႈႁိူၼ်းၶဝ် ဢမ်ႇပေႃးမၢၵ်ႈမီးလႄႈ ပဵၼ်ၼႃႈႁိူၼ်းဢၼ်ၵိၼ်းၸႂ်ဝႆႉသေ ဢွၼ်ႇၸၢႆးလၢတ်ႈဝႃႈ ဢမ်ႇၶႂ်ႈယွၼ်းငိုၼ်းၵေႃႉပဵၼ်ပေႃႈ တေၶတ်းၸႂ်ႁႃႁင်းၵူၺ်း။ ငိုၼ်းဢၼ်ဢွၼ်ႇၸၢႆးႁႃမႃးလႆႈၸိူဝ်းၼၼ်ႉၵေႃႈ ယွၼ်ႉပိူဝ်ႈဝႃႈ ၵေႃႉပဵၼ်ၼၢႆးသမ်ႉပဵၼ်တုၵ်ႉၶိတႃႉသေ လႆႈဢဝ်ၵႂႃႇသိုဝ်ႉၽႅၼ်ႇၽိူတ်ႉ ၽႃႈဢွမ်ႈ တွၼ်ႈတႃႇတေၵႂႃႇလွင်ႈၶီႈလွင်ႈယဵဝ်ႈပၼ်ၼၢႆးၶဝ်။ မၢင်ပွၵ်ႈမၢင်လႂ်ၵေႃႈ ဢွၼ်ႇၸၢႆးလႆႈလႄႇႁႃၶၢႆၽၵ်း၊ မၢင်ပွၵ်ႈသမ်ႉ သင်ဝႃႈပဵၼ်ၶၢဝ်းမႆႈၼႆ လႆႈပိၼ်ႇပဵၼ်ၶၢႆၽၵ်း ၵႂႃႇၶၢႆၼမ်ႉဝၢၼ်ၼမ်ႉၸဵမ်း ၼိုင်ႈၵႅဝ်ႈလႂ် 5 ဝၢတ်ႇ 10 ဝၢတ်ႇ။ မၼ်းၸၢႆး ၵၢၼ်ၵေႃႈႁဵတ်း ႁူင်းႁဵၼ်းၵေႃႈၶိုၼ်ႈ လႆႈဝႃႈပဵၼ်လုၵ်ႈဢွၼ်ႇဢၼ်ၶတ်းၸႂ်ၶိုၼ်ႈႁူင်းႁဵၼ်းလႄႈ တင်ႈၸႂ်ႁဵတ်းၼႃႈၵၢၼ် တွၼ်ႈတႃႇတေလုမ်းလႃးၼႃႈႁိူၼ်းၸွႆႈပေႃႈဝႃႈၼႆ။ မၼ်းၸၢႆးၵႆႉပႃးဢဝ်လူတ်ႉထူဝ်းသေ ၵႂႃႇၶၢႆၶွင်တီႈၼႃႈႁူင်းႁဵၼ်း။ မီးၼင်ႇဝၼ်းၼိုင်ႈ မီးၽူႈယႂ်ႇၸႂ်လီ ဢႃႇယုလႆႈ 33 ပီ လႆႈႁၼ်မၼ်းၸၢႆးသေ ၸင်ႇၶဝ်ႈၵႂႃႇၸွႆႈထႅမ်သိုဝ်ႉၶူဝ်းၶွင်မၼ်းၸၢႆးလႄႈ ႁွင်ႉဢဝ်မၼ်းၸၢႆးၵႂႃႇႁဵတ်းၵၢၼ်ၶၢႆၶွင်ၸွမ်း။ ၽွင်းမိူဝ်ႈႁွင်ႉမၼ်းၸၢႆးမိူဝ်းတီႈႁိူၼ်းသေ တွၼ်ႈပၼ်တူဝ်ႈ တွၼ်ႈတႃႇတေဝၢင်းၶၢႆၶွင် လႄႈ လႆႈတွၼ်ႈပၼ်သိုဝ်ႉၶူဝ်း။ ၽွင်းမိူဝ်ႈမၼ်းၸၢႆးလႆႈႁပ်ႉၶူဝ်းၶွင်ၸိူဝ်းၼၼ်ႉၵေႃႈ မၼ်းၸၢႆးဢမ်ႇၶႂ်ႈလႆႈလၢႆလၢႆၼႆသေ ယင်းၶႂ်ႈယွၼ်းၸွႆႈထႅမ်ၵၢၼ်ႁိူၼ်းၵၢၼ်ယေး။ ၵူၼ်းၵေႃႉဢၼ်ၸွႆႈထႅမ်ပၼ်ၶူဝ်းၶွင်မၼ်းၸိူဝ်းၼၼ်ႉ ဢွၼ်ႇၸၢႆးလၢတ်ႈဝႃႈ ဢမ်ႇၶႂ်ႈဢဝ်ၶွင်ပိူၼ်ႈလၢႆလၢႆ။ ဝၢႆးသေလွင်ႈဢွၼ်ႇၸၢႆးၵေႃႉၼႆႉ လႆႈပိုၼ်ၽႄႈၵႂႃႇၼိူဝ်သိုဝ်ႇတူင်ႇဝူင်းၵူၼ်းသေ ႁဵတ်းႁႂ်ႈပိူၼ်ႈႁူႉၸၵ်းၼမ်လႄႈ ၽူႈမီးပုၼ်ႈၽွၼ်းတီႈဝၢၼ်ႈၼွင်ၵႄႈ ဝၢၼ်ႈတီႈဢၼ်ဢွၼ်ႇၸၢႆးယူႇၼၼ်ႉၵေႃႈ ၶဝ်ႈၵႂႃႇတူၺ်းလွင်ႈယၢပ်ႇၵိၼ်းၸႂ်တီႈႁိူၼ်းမၼ်းၸၢႆးသေ လႆႈတၢင်ႇငူပ်ႉယွၼ်းငူပ်ႉသေ လႆႈငူပ်ႉမႃး 40,000 ဝၢတ်ႇ တွၼ်ႈတႃႇတေႁဵတ်းပၼ်ႁိူၼ်းမႂ်ႇၶဝ်။ ယွၼ်ႉမၼ်းၸၢႆးပဵၼ်ၵူၼ်းၵေႃႉဢၼ်တင်ႈၸႂ်ႁဵၼ်းလိၵ်ႈႁဵၼ်းလၢႆးၼႆလႄႈ ဢမ်ႇႁိုင်သင်ၼႆႉသမ်ႉတေၶိုၼ်ႈၸၼ်ႉႁူၵ်းၼႆသေ တေႃႇပီၼၼ်ႉ ပိူၼ်ႈလႆႈပၼ်ငူပ်ႉမၼ်း 3,000 ဝၢတ်ႇ။ ႁူင်းႁဵၼ်းတီႈဢၼ်မၼ်းၸၢႆးယူႇတႄႉ တေပဵၼ်ႁူင်းႁဵၼ်းၼွင်ၵႄႈ တီႈမိူင်းထႆး။ ၼင်ႇႁိုဝ်တေပဵၼ်တူဝ်ယၢင်ႇလီ တွၼ်ႈတႃႇလုၵ်ႈလုၵ်ႈလၢင်းလၢင်း လုၵ်ႈဢွၼ်ႇၶဝ်ထႅင်ႈတင်းၼမ်ၼၼ်ႉ ၶႅၼ်းတေႃႈၸွႆႈသိုပ်ႇပိုၼ်ၽႄႈပၼ် ဝီႇတီႇဢူဝ်ႇႁူဝ်ၼႆႉသေၵမ်းၶႃႈ။ ၼၢႆးၼႃႈမၢၼ်ႈ ထုၵ်ႇၺႃးတႅင်းတၢႆၼႆၶႃႈဢေႃႈ။ ၽိတ်းၵၼ်လွင်ႈႁဵတ်းဝႂ်ႁႅင်းၵၢၼ် ၼၢႆးၼႃႈမၢၼ်ႈ ၺႃးပိူၼ်ႈတႅင်းတၢႆ။ တီႈၸႄႈတွၼ်ႈပႃႇၸိၼ်ႇပူႇရီႇ မိူင်းထႆးၼၼ်ႉ မီးလွင်ႈၽိတ်းၽႅၵ်ႇမေႃးမေးၵၼ် ယွၼ်ႉႁဵတ်းဝႂ်ႁႅင်းၵၢၼ်သေ ၼၢႆးၼႃႈပွႆးၸႃးမၢၼ်ႈၵေႃႉၼိုင်ႈ ၺႃးပိူၼ်ႈတႅင်းတၢႆပႅတ်ႈၼႆယဝ်ႉ။ ၸဝ်ႈၼႃႈတီႈပလိၵ်ႈႁၢၼ် သရီမႁႃႇၽူဝ်းထိ လၢတ်ႈၼႄတီႈသိုဝ်ႇၶၢဝ်ႇဝႃႈ မိူဝ်ႈဝႃး ဝၼ်းထီႉ 25၊ 7 လိူၼ် 2026 ယၢမ်းႁူဝ်ၶမ်ႈ 6 မူင်းၶိုင်ႈ မီးၵူၼ်းတိူင်ႇလၢတ်ႈမႃးဝႃႈ ၼႂ်းပွၵ်ႉ ပူႇယႂ်ႇပႆႇ ဢိူင်ႇထႃႉတုမ် ၸႄႈဝဵင်း သရီမႁႃႇၽူဝ်းထိ မီးလွင်ႈၽိတ်းၽႅၵ်ႇမေႃးမေးၵၼ်သေ တႅင်းၵၼ်ၼႆလႄႈ ၸင်ႇလႆႈပႃးတင်းၽူႈမီးပုၼ်ႈၽွၼ်းၶဝ် ၵႂႃႇၵူတ်ႇထတ်းတူၺ်း။ တီႈၼႃႈႁွင်ႈႁိူၼ်းၶၢတ်ႈလင်ၼိုင်ႈၼၼ်ႉ မီးၵူၼ်းတိူဝ်ႉမၢတ်ႇၸဵပ်းသွင်ၵေႃႉ၊ တႃႇၵေႃႉၼိုင်ႈ ၸိုဝ်ႈႁွင်ႉ ၸေႇထူးဢွင်ႇ ဢႃႇယု 40 ပီ ၺႃးပိူၼ်ႈဢဝ်မိတ်ႈတႅင်း တီႈၼႃႈဢူၵ်းသွင်ၵမ်းလႄႈ တီႈၼႃႈတွင်ႉသီႇၵမ်း။ ၽၢႆႇၸွႆႈထႅမ်ၵူၼ်းထူပ်းၽေးၶဝ် လုမ်းလႃးလၢႆး CPR ႁႂ်ႈမၼ်းထူၺ်ႈၸႂ်ၶိုၼ်းသေ ႁိပ်ႈၼႅတ်ႈသူင်ႇၵႂႃႇႁူင်းယႃ၊ ၵူၺ်းၵႃႈ မၢတ်ႇၸဵပ်းႁႅင်းၼႃႇလႄႈ ဢမ်ႇႁိုင်သင် လႆႈလူႉသဵင်ႈသၢႆၸႂ်ၵႂႃႇ။ ဢၼ်မၢတ်ႇၸဵပ်းထႅင်ႈၵေႃႉၼိုင်ႈသမ်ႉ ၸိုဝ်ႈႁွင်ႉဝႃႈ ၸေႃးၼေႃႇထူး ဢႃႇယု 23 ပီ ပဵၼ်ႁႅင်းၵၢၼ်ယၢၼ်မိူင်းၼင်ႇၵၼ်၊ မၼ်းၸၢႆးၺႃးတႅင်းတီႈၵွင်းလင် ၼၼ်ႉတႄႉ ဢမ်ႇၸဵပ်းႁႅင်းလႄႈ လွတ်ႈၽေးသၢႆၸႂ်ယူႇဝႃႈၼႆ။ မိူဝ်ႈၸဝ်ႈၼႃႈတီႈၶဝ် ၵႂႃႇၵူတ်ႇထတ်းတူၺ်းၶိုၼ်း ၵွင်ႈဝူင်းၸွၼ်း CC ၶႅမ်ႇမရႃႇ ၸိုင် လႆႈႁၼ်ၸၢႆးႁႃႈၵေႃႉ ၶီႇလူတ်ႉၶိူင်ႈသွင်လမ်းသေ မႃးၸူးတီႈၼၼ်ႈ ဢမ်ႇႁိုင် မီးလွင်ႈထဵင်မေႃးၽိတ်းၽႅၵ်ႇၵၼ်သေ မၢင်ႁူဝ်ၵၼ်သေ ၵူၼ်းႁႃႈၵေႃႉၼၼ်ႉ ၶိုၼ်းၶီႇလူတ်ႉၶိူင်ႈလႅၼ်ႈပၢႆႈၵႂႃႇ။ ၵူၼ်းယူႇႁိမ်းၸမ် ဢၼ်ႁူႉႁၼ်ၸွမ်း လၢတ်ႈၼႄတီႈပလိၵ်ႈႁၢၼ်ဝႃႈ ၵေႃႉဢၼ်တၢႆၵႂႃႇၼႆႉ ပဵၼ်ၵူၼ်းႁပ်ႉႁဵတ်းပၼ်ဝႂ်ႁႅင်းၵၢၼ်။ မိူဝ်ႈၼႃႈၼႆႉ ႁႅင်းၵၢၼ်မၢၼ်ႈ ၸိုဝ်ႈႁွင်ႉ ၸေႃႇဝိၼ်းထေး ဢၼ်ဝႃႈၼၼ်ႉ မႃးႁဵတ်းဝႂ်ႁႅင်းၵၢၼ်တီႈမၼ်း ၵူၺ်းၵႃႈ မႃးၸႂ်ႉပွၵ်ႈလႂ်ၵေႃႈဝႃႈ ဢမ်ႇပႆႇယဝ်ႉ၊ ၵမ်းၵမ်း ၼတ်ႉမႃးၶၢႆႉဝၼ်းမၼ်းယူႇတိၵ်းတိၵ်း။ မိူဝ်ႈဝႃးၼႆႉၵေႃႈ ၶၢႆႉထႅင်ႈ 2 ဝၼ်း ၵူၺ်းၵႃႈ ၸေႃႇဝိၼ်းထေး လၢတ်ႈဝႃႈ ဝႂ်မၼ်းၸမ်တေမူတ်းဢႃႇယုယဝ်ႉ ႁႂ်ႈႁိပ်ႈႁဵတ်းပၼ်။ ၽၢႆႇၼိုင်ႈသမ်ႉဝႃႈ ဢမ်ႇၸၢင်ႈႁဵတ်းၼႆသေ မီးလွင်ႈထဵင်ၵၼ် ထိုင်တီႈပေႃးလႆႈတႅင်းၵၼ်တၢႆၼႆယဝ်ႉ။ ၸေႃႇဝိၼ်းထေးၼၼ်ႉ ၶၢတ်ႈယူႇတီႈဢမ်ႇၵႆယၢၼ်ၵၼ်တင်းတီႈၼၼ်ႈ မွၵ်ႈ 2 ၵီႇလူဝ်ႇမီႇတႃႇ။ ၸဝ်ႈၼႃႈတီႈၶဝ် ဢၢင်ႈၵႂႃႇတီႉၺွပ်းမၼ်းၸၢႆးလႄႈ ပႃးတင်းဢူၺ်းၵေႃႉမၼ်းႁႃႈၵေႃႉသေတႃႉ ဢမ်ႇႁၼ်ယူႇဝႆႉတီႈၼၼ်ႈ။ ၵွပ်ႈၼၼ် တိုၵ်ႉလမ်းၸွပ်ႇသွၵ်ႈႁႃထႅင်ႈ တၢင်ႇတီႈယူႇၼႆယဝ်ႉ။